သုင်ၶႃႈ ဝၼ်းၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 8 ၶႃႈ လိူၼ်ထူၼ်ႈ 5 ၶႃႈ ပီႈၼွင်ႉၶႃႈ 2026 ၶႃႈ။ ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း လႄႈ မိၼ်းဢွင်ႇလၢႆႇ ဢမ်ႇလႆႈၶဝ်ႈႁူမ်ႈပၢင်ၵုမ် ဢႃႇသီႇယၢၼ်ႇ ဢမ်ႇၼၼ် ပၢင်ၵုမ် 10 မိူင်း ဢႃႇသီႇယၢၼ်ႇၶႃႈ ပီႈၼွင်ႉၶႃႈ တီႈမိူင်းၽိလိပ်ႉပိၼ်း ပဵၼ်ပထၢၼ်း လႄႈ ပဵၼ်ၽူႈၼမ်းၵေႃႈဝႃႈ။ ၶေႃႈၶၢဝ်ႇထီႉသွင် ၵၢၼ်လုၵ်ႉပိုၼ်ႉတႆး ဢမ်ႇဢွင်ႇမၢၼ် လုၵ်ႉၸုမ်းမွႆးလီပွတ်းႁွင်ႇ လႆႈဢွင်ႇမၢၼ်ၵႂႃႇ ယွၼ်ႉဝႃႈမီး မိူင်းတီႈဢၼ်ၵမ်ႉထႅမ် လႄႈ ပၼ်ႁႅင်း။ ပၼ်ၼႃႇ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပီၼႆႉ 2026 တူၵ်းမႅၼ်ႈ ၽူႈၼမ်း ဢမ်ႇၼၼ် ပထၢၼ်း ပဵၼ်ဝႆႉမိူင်းၽိလိပ်ႉပိၼ်းၶႃႈ ပီႈၼွင်ႉၶႃႈ ၵေႃႈလႆႈႁွင်ႉပၢင်ၵုမ် မီးယူႇ 10 မိူင်း လႆႈၶိုၼ်ႈႁွတ်ႈ မႃးတႄႉပဵၼ် မိူင်းထႆးၵေႃႈလီ ၵမ်ႇပေႃးတီးယႃး ဢမ်ႇၼၼ် ၵမ်ႇပူးၶျႃးၶႃႈ ပီႈၼွင်ႉၶႃႈ ယဝ်ႉၵေႃႈ မိူင်းလၢဝ်း ဝႅတ်ႉၼၢမ်း မႃးတႄႉပဵၼ် မိူင်းသိင်ႇၵပူဝ်ႇ ယဝ်ႉၵေႃႈ မိူင်းပရူႇၼႆး ထႅင်ႈလၢႆလၢႆမိူင်းၶႃႈ ပီႈၼွင်ႉၶႃႈ။ တင်းမူတ်းၵေႃႈ မီးယူႇမွၵ်ႈ 10 မိူင်း ႁူမ်ႈပႃး မိူင်းႁူမ်ႈတုမ်ႁဝ်းၶႃႈ။ ၵူၺ်းတူဝ်တႅၼ်းမိူင်းႁူမ်ႈတုမ် ပိူၼ်ႈဢမ်ႇႁွင်ႉပႃးၶႃႈ။ ၵွပ်ႈၼၼ် မၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈ မီးဝႆႉၵဝ်ႈမိူင်းၵူၺ်း ဢမ်ႇထိုင် 10 မိူင်းၶႃႈ ပီႈၼွင်ႉၶႃႈ။ ပၢင်ၵုမ်ပွၵ်ႈၵမ်းၼႆႉ ႁဝ်းၶႃႈ တေလႆႈႁၼ်ဝႃႈ မီးလွင်ႈႁူပ်ႉထူပ်း ဢုပ်ႇဢူဝ်းၵၼ် မႃးတႄႉပဵၼ် ၽူႈၼမ်း ၼႃႇယူၵ်ႉ ၵူႈမိူင်းမိူင်း လႆႈၶိုၼ်ႈႁွတ်ႈ မိူၼ်ၼင်ႇ မိူင်းၸိုင်ႈထႆးၵေႃႈလီ မိူင်းလၢဝ်း ၵမ်ႇပူးၶျႃး ယဝ်ႉၵေႃႈ ဝႅတ်ႉၼၢမ်း မိူင်းသိင်ႇၵပူဝ်ႇ ထႅင်ႈလၢႆလၢႆမိူင်း ဢၼ်ပဵၼ် မိူင်းဢၼ်ၶဝ်ႈၼႂ်းၸုမ်း ဢႃႇသီႇယၢၼ်ႇ ဢမ်ႇၼၼ် ဢႃႇသီႇယၢၼ်ႇၶႃႈ ပီႈၼွင်ႉၶႃႈ။ တီႈမိူင်းၽိလိပ်ႉပိၼ်း ပဵၼ်ပထၢၼ်းၵေႃႈဝႃႈ ပဵၼ်ၽူႈၼမ်းၵေႃႈမႅၼ်ႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ပိူၼ်ႈပႆႇယွမ်းႁပ်ႉ ၽူႈၼမ်းသိုၵ်းမၢၼ်ႈ လႄႈ မိၼ်းဢွင်ႇလၢႆႇ ဢၼ်လႆႈယိုတ်းဝၢၼ်ႈယိုတ်းမိူင်းသေလႄႈ တႅင်ႇတင်ႈ ႁႂ်ႈတူဝ်ၵဝ်ႇၶိုၼ်ႈပဵၼ် ၼႃႇယူၵ်ႉ ဢမ်ႇၼၼ် ပထႃးၼႃးထိပတီး ၼႂ်းမိူင်းႁူမ်ႈတုမ် မျၢၼ်ႇမႃႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉၵေႃႈ ပိူၼ်ႈလႆႈႁွင်ႉပၸုမ်းၵၼ် တီႈမိူင်းၽိလိပ်ႉပိၼ်း ဝႆႉဢမ်ႇပႃး ႁူဝ်ၼႃႈသိုၵ်းမၢၼ်ႈ လႄႈ မိၼ်းဢွင်ႇလၢႆႇ ၶဝ်ႈႁူမ်ႈၶႃႈ ယွၼ်ႉပိူၼ်ႈဢမ်ႇယွမ်းႁပ်ႉ လႄႈ ပႆႇပၼ်ၶဝ်ႈပၢင်ၵုမ်ပႃး ပဵၼ်ဝႆႉၸိူင်ႉၼၼ်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ ၵူၼ်းၼွၵ်ႈမိူင်းၶဝ် ဢႃႇသီႇယၢၼ်ႇၶဝ်ၵေႃႈ ဢမ်ႇႁပ်ႉႁွင်း လွင်ႈၵၢၼ်လိူၵ်ႈတင်ႈ တီႈသိုၵ်းမၢၼ်ႈႁဵတ်းၵႂႃႇ မိူဝ်ႈပီ 2025 ဢမ်ႇၼၼ် ပၢႆပီ 2025 ပူၼ်ႉမႃး မိူဝ်ႈပၢႆပီတူၼ်ႈပူၼ်ႉမႃးၶႃႈ ပီႈၼွင်ႉၶႃႈ။ ပီၼႆႉၵေႃႈ 2026 လႆႈ ၸွမ်ၸိုင်ႈၵေႃႉမႂ်ႇ မိၼ်းဢွင်ႇလၢႆႇ ဢၼ်ပဵၼ်သိုၵ်းမၢၼ်ႈယိုတ်းမိူင်း ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း လိူင်ႇၸိူင်းလႄႈ မိူၵ်ႈမႂ်ႇ မီးလွင်ႈတီႉၺွပ်းၵူၼ်းမိူင်း တီႉၺွပ်းပႃႇတီႇၵၢၼ်မိူင်း လိူင်ႇၸိူင်းလႄႈ မိူၵ်ႈမႂ်ႇ ႁဵတ်းႁႂ်ႈမိူင်းႁူမ်ႈတုမ် တႅၵ်ႇယႅၵ်ႈၵၼ် မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတူၵ်းယူႇၼႂ်းမုၵ်ႉၸုမ်းမွႆးလီပွတ်းႁွင်ႇ။ သင်သိုၵ်းမၢၼ်ႈဢမ်ႇယိုတ်းဝၢၼ်ႈယိုတ်းမိူင်း မိူင်းသၼ်လွႆၸိုင်ႈတႆးပွတ်းႁွင်ႇ ၵေႃႈတိုၵ်ႉပဵၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၵုမ်းၵမ် မိူဝ်ႈပၢၼ်ၼၢႆးယွမ်ဢွင်ႇသၢၼ်းသုၵျီႇ ဝၢၼ်ႈမိူင်းၵေႃႈၵတ်းယဵၼ် လႄႈ လွတ်ႈၽေးၶဵၼ်ၶႃႈ ပီႈၼွင်ႉၶႃႈ။ ၵူၺ်းၵႃႈ မိူင်းၶႄႇၽႅၼ်ႇလိၼ်ယႂ်ႇ ဢမ်ႇလႆႈၼမ်ႉတွၼ်းၽွၼ်းလီ တီႈမိူင်းႁူမ်ႈတုမ်မျၢၼ်ႇမႃႇသေဢမ်ႇၵႃး မိူင်းၶႄႇၽႅၼ်ႇလိၼ်ယႂ်ႇ ႁၼ်ဝႆႉယဝ်ႉဝႃႈ သင်ႁႂ်ႈမိၼ်းဢွင်ႇလၢႆႇၼၼ်ႉ ၶုပ်ႉသိမ်းဢႃႇၼႃႇၸိုင်ႈမိူင်း တေၵုမ်းၵမ်လႆႈငၢႆႈ ယွၼ်ႉဝႃႈ မိူင်းဝၼ်းတူၵ်းလႄႈ ၵူႈမိူင်းမိူင်း ဢၼ်ယၢမ်ႈမႃးၵမ်ႉထႅမ်လႄႈ လူင်းတိုၼ်းလၢင်း ယူႇတီႈမိူင်းႁူမ်ႈတုမ် ပိူၼ်ႈတေဢွၵ်ႇၵႂႃႇတင်းမူတ်းၶႃႈ။ ၵွပ်ႈၼၼ် မိူင်းႁူမ်ႈတုမ်မျၢၼ်ႇမႃႇၵေႃႈ တေလႆႈပိုင်ႈဢိင်မိူင်းၶႄႇၵူၺ်း။ မိူင်းၶႄႇ ၵမ်လႆႈငိူၼ်ႈမၼ်း မိူၼ်လုၵ်ႈၵႆႇယူႇၼႂ်းၵမ်မိုဝ်းၵေႃႈဝႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈဝႃႈ မိၼ်းဢွင်ႇလၢႆႇ တေဝႃႈမၼ်းလၵ်းၵေႃႈ ဢမ်ႇၸႂ်ႈ မၼ်းငိူဝ်ႈၶႃႈ ပီႈၼွင်ႉၶႃႈ။ မိူင်းႁူမ်ႈတုမ် မိူၼ်ၼင်ႇ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လႆႈတူၵ်းသုမ်းၵႂႃႇယူႇၼႂ်းမိုဝ်း ၸုမ်းသိုၵ်းၶႄႇ တူၵ်းႁၢႆၵူဝ်းၵၢင်ႉ ၶွၼ်ႉတဝ်ႉမိူင်းၶႄႇၽႅၼ်ႇလိၼ်ယႂ်ႇ လႄႈ မုၵ်ႉၸုမ်းမူၺ်းလီပွတ်းႁွင်ႇ မိူၼ်ၼင်ႇ သိုၵ်းလွႆတဢၢင်း TNLA ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်ၵုမ်ဢႃႇသီႇယၼ်ႇ တီႈမိူင်းၽိလိပ်ႉပိၼ်းၶႃႈ ဢမ်ႇပၼ် ႁူဝ်ၼႃႈသိုၵ်းမၢၼ်ႈလႄႈ မိၼ်းဢွင်ႇလၢႆႇ ဢၼ်ပဵၼ်ၼႃႇယူၵ်ႉ ဢမ်ႇၼၼ် ပရထႃးၼႃးထိပေႃးတီး ၶဝ်ႈႁူမ်ႈပၢင်ၵုမ် ၼႆႉၵေႃႈပဵၼ်လွင်ႈတူင်ႉၼိုင် ဢႃႇသီႇယၼ်ႇၶႃႈ ပီႈၼွင်ႉၶႃႈ တီႈပိူၼ်ႈဢမ်ႇႁုပ်ႈႁွင်းလႄႈ ပိူၼ်ႈဢမ်ႇယွမ်းႁပ်ႉ ၽူႈၼမ်းသိုၵ်းမၢၼ်ႈလႄႈ ၸွမ်ၸိုင်ႈၵေႃႉမႂ်ႇၶႃႈ။ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင် လွင်ႈၸုမ်းၵမ်ၵွင်တႆး ဢမ်ႇဢွင်ႇမၢၼ် ႁဵတ်းၵၢၼ်ဝၢၼ်ႈမိူင်း လႄႈ လုၵ်ႉၽိုၼ်ႉမႃး တေလႆႈဝႃႈ ပီယၢဝ်းယဝ်ႉၵေႃႈ ၶၢဝ်းႁိုင် ႁိုင်လိူဝ် မုၵ်ႉၸုမ်းမူၺ်းလီပွတ်းႁွင်ႇတႄႉတႄႉၶႃႈ ပီႈၼွင်ႉၶႃႈ။ ၶၢဝ်းတၢင်း 60-70 ပီမိူင်း ဢမ်ႇဢွင်ႇမၢၼ် လႄႈ ဢမ်ႇလႆႈၼႃႈၵၢၼ် မိူၼ်ၼင်ႇ မုၵ်ႉၸုမ်းမူၺ်းလီပွတ်းႁွင်ႇ။ မုၵ်ႉၸုမ်းမူၺ်းလီပွတ်းႁွင်ႇၼၼ်ႉ တေလႆႈႁၼ်ဝႃႈ ၵေႃႇတင်ႈၶိုၼ်ႈမႃး ၶၢဝ်းတၢင်းဢမ်ႇႁိုင်ၶႃႈ ပီႈၼွင်ႉၶႃႈ။ တေလႆႈဝႃႈ 10 ပီလူင်းတႂ်ႈၵူၺ်း ႁဵတ်းသင်လႄႈ ၶဝ်လႆႈၼမ်ႉတွၼ်းၽွၼ်းလီၵႂႃႇ ယွၼ်ႉဝႃႈ မီးမိူင်းၶႄႇၽႅၼ်ႇလိၼ်ယႂ်ႇ ၵမ်ႉထႅမ်လႄႈပၼ်ႁႅင်း ယွၼ်ႉဢၢႆႈၶဝ်ၸိူဝ်းၼႆႉ ယွမ်းႁဵတ်းၶွၼ်ႉတဝ်ႉၶႄႇ။ တီႈတႄႉမၼ်း ႁဝ်းၶႃႈတေလႆႈႁၼ်ဝႃႈ မၼ်းတေပဵၼ်လိၵ်ႈလၢႆးပၢႆၵမ် လိၵ်ႈလၢႆးပၢႆပေႇ တီႈၶဝ်ၸႂ်ႉၵၼ် ဝၢႆးသေ မုၵ်ႉၸုမ်းမူၺ်းလီပွတ်းႁွင်ႇ ၵုမ်းၵမ်လႆႈ ၵေႃႈပဵၼ်ၵႂႃႇလိၵ်ႈၶႄႇ။ ၼၼ်ႉၵေႃႈပွင်ႇဝႃႈ ဢၢႆႈၶဝ်ၸိူဝ်းၼႆႉ ႁဵတ်းပဵၼ်ၶွၼ်ႉတဝ်ႉမိူင်းၶႄႇၵူၺ်း ဢမ်ႇလႆႈမီးဢႃႇၼႃႇဢေႃးၸႃႇသင်။ တီႈတႄႉမၼ်းပဵၼ်မိူင်းၶႄႇၶႃႈ ပီႈၼွင်ႉၶႃႈ တီႈဢၼ်ၶဝ်ႈမႃးၵုမ်းၵမ်ဢဝ်ဝႆႉ ၸႂ်ႉလိၵ်ႈၶႄႇ ၸႂ်ႉငိုၼ်းၶႄႇၶႃႈ ပီႈၼွင်ႉၶႃႈ။ သင်ဝႃႈဢမ်ႇၸႂ်ႈၶွၼ်ႉတဝ်ႉမိူင်းၶႄႇၽႅၼ်ႇလိၼ်ယႂ်ႇ သမ်ႉပဵၼ်ၶွၼ်ႉတဝ်ႉၽႂ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် တီႈၶဝ်ဢွင်ႇမၢၼ်ၵႂႃႇ တီႈၶဝ်တိုၵ်းပေႉၵႂႃႇ မၢၵ်ႇမိုဝ်းၸိုၼ်းယၢမ်းလႄႈ ၵူၼ်းသိုၵ်း ပွင်ႇဝႃႈ ၶႄႇၸွႆႈတိုၵ်း ယဝ်ႉၵေႃႈ ၶႄႇၵမ်ႉထႅမ်။ မိူၼ်ၼင်ႇ မိူင်းၸမ်သိမ်းႁိမ်းႁွမ်း ၼႄၸပ်းလႅၼ်လိၼ်မိူင်းၶႄႇၼၼ်ႉ ပဵၼ်ဢၢႆႈၶဝ်ၸိူဝ်းၼႆႉၵႂႃႇသဵင်ႈမူတ်းၶႃႈ။ မၼ်းတေပဵၼ်သိုၵ်းဝႃႉ UWSA သိုၵ်းဝႃႉပၢင်သၢင်း ႁူမ်ႈပႃးထႅင်ႈ ၸုမ်းသိုၵ်းၶႄႇၵူဝ်းၵၢင်ႉတူၵ်းႁၢႆ ယဝ်ႉၵေႃႈ သိုၵ်းလွႆတဢၢင်း TNLA။ ၵွပ်ႈၼၼ် ဝၼ်းမိူဝ်ႈၼႆႉၵေႃႈ တႅၵ်ႇလႅင်းၶႃႈ ပီႈၼွင်ႉၶႃႈ။ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ယၢပ်ႇတႄႉတႄႉၶႃႈ တႃႇတေလႆႈၶိုၼ်း တိုၼ်းဝႃႈမၼ်းဢမ်ႇငၢႆႈၶႃႈ။ မိူဝ်ႈတၢင်းႁဝ်းလႆႈသုမ်းၵႂႃႇပၼ် ၸုမ်းသိုၵ်းမွင်ႇမၢၼ်ႈၵမ်ႇလမ်သႃး ထိုင်မႃးပၢၼ်ၼႆႉ သမ်ႉတူၵ်းသုမ်းၵႂႃႇပၼ် ၶွၼ်ႉတဝ်ႉမိူင်းၶႄႇၽႅၼ်ႇလိၼ်ယႂ်ႇ မိူၼ်ၼင်ႇၸုမ်းသိုၵ်းၶႄႇၵူဝ်းၵၢင်ႉ။ သိုၵ်းမၢၼ်ႈၵေႃႈ ဢမ်ႇႁတ်းယႃႉၶႄႇ ယွၼ်ႉဝႃႈ ပိုင်ႈဢိင်ၶႄႇၵူၺ်း သင်ၶႄႇမိပ်ႇငႅၼ်းလႄႈ ဢမ်ႇၶၢႆပၼ်ၶိူင်ႈယိပ်းၵွင်ႈၵၢင်ႇ သိုၵ်းမၢၼ်ႈၵေႃႈ ဢမ်ႇၸၢင်ႈပိုင်ႈဢိင်ၽႂ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် မၼ်းပိုင်ႈဢိင်ဝႆႉ မိူင်းၶႄႇၽႅၼ်ႇလိၼ်ယႂ်ႇၵူၺ်း။ ၼႃႈတီႈဢၼ်မိူင်းၶႄႇ ဢမ်ႇၼၼ် ၶွၼ်ႉတဝ်ႉမိူင်းၶႄႇၵုမ်းၵမ် မိူၼ်ၼင်ႇ TNLA လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ သိုၵ်းဝႃႉပၢင်သၢင်း ၶဝ်ၸိူဝ်းၼႆႉၵုမ်းၵမ် သိုၵ်းမၢၼ်ႈဢမ်ႇႁတ်းယႃႉ ဢမ်ႇႁတ်းသေႇ ဢမ်ႇႁတ်းတႄႇပၢင်တိုၵ်း ဢမ်ႇႁတ်းႁဵတ်းသိုၵ်း ဢမ်ႇႁတ်းႁႅၼ်းသိုၵ်းသေလႄႈ လေႃႇတိုၵ်းၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၵူဝ်ဝႆႉမိူင်းၶႄႇၽႅၼ်ႇလိၼ်ယႂ်ႇ ယွၼ်ႉဝႃႈပဵၼ်တီႈပိုင်ႈဢိင်ၶဝ် ၵေႃႈဝႃႈပဵၼ်ပီႈဢၢႆႈလူင်ၶဝ် ၵေႃႈသမ်ႉမႅၼ်ႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ တေလႆႈႁၼ်ဝႃႈ ၼႄၸပ်းလႅၼ်လိၼ် မိူင်းတႆးလႄႈမိူင်းၶႄႇ တူၵ်းၵႂႃႇယူႇၼႂ်းၵုမ်းၵမ် မိူင်းၶႄႇၽႅၼ်ႇလိၼ်ယႂ်ႇ ၵူၺ်းႁႂ်ႈၸုမ်းၶွၼ်ႉတဝ်ႉၶဝ်မႃးယူႇတႅၼ်း မိူၼ်ၼင်ႇ TNLA ၶႄႇၵူဝ်းၵၢင်ႉ လႄႈ သိုၵ်းဝႃႉပၢင်သၢင်း ၼႂ်းပိုၼ်ႉတီႈ မိူၼ်ၼင်ႇ ဝဵင်းသႅၼ်ဝီ ၼႃႈတီႈၵုမ်းၵမ် ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ သႂ်ႇဝႆႉလိၵ်ႈၶႄႇ ဢမ်ႇပၼ်သႂ်ႇလိၵ်ႈတႆး ဢမ်ႇပၼ်သႂ်ႇလိၵ်ႈမၢၼ်ႈ ဢမ်ႇပၼ်သႂ်ႇလိၵ်ႈဢင်းၵိတ်ႉၶႃႈ ပီႈၼွင်ႉၶႃႈ။ ၼႆႉပွင်ႇဝႃႈ လီၵူဝ်လိူဝ်သေ ၸုမ်းသိုၵ်းမိၼ်းဢွင်ႇလၢႆႇ လႄႈ ဢၢႆႈမွင်ႇမၢၼ်ႈၶဝ် ယွၼ်ႉဝႃႈ မိူဝ်ႈပူၼ်ႉမႃး မီးလိၵ်ႈတႆးသႂ်ႇလႆႈၶႃႈ လိၵ်ႈဢင်းၵိတ်ႉသႂ်ႇလႆႈ ၽႃႇသႃႇၸၢဝ်းၶိူဝ်း ၸၢဝ်းၶိူဝ်းလႂ်သႂ်ႇလိၵ်ႈၸၢဝ်းၶိူဝ်းၼၼ်ႉလႆႈ ၵေႃႈယၢမ်းလဵဝ် ထုၵ်ႇမိပ်ႇငႅၼ်း ထုၵ်ႇပိူၼ်ႈတဵၵ်းတဵင် ဢမ်ႇပၼ်သႂ်ႇၶႃႈ ပီႈၼွင်ႉၶႃႈ။ ပဵၼ်တႆး ဢမ်ႇလႆႈသႂ်ႇလိၵ်ႈတႆး ဢမ်ႇလႆႈၸႂ်ႉထုင်းတႆး ပဵၼ်ၸၢဝ်းၶိူဝ်းသင်ၵေႃႈယဝ်ႉ မိူၼ်ၼင်ႇႁဝ်းၶႃႈလႆႈႁၼ်ၵၼ် မိူဝ်ႈပူၼ်ႉမႃး ပၢင်ႁပ်ႉတွၼ်ႈ ဢမ်ႇၼၼ် ပွႆးႁပ်ႉတွၼ်ႈ ၽူႈၵွၼ်းၸႄႈတွၼ်ႈ ဢမ်ႇၼၼ် ၽူႈၵွၼ်းတိူင်းသိုၵ်းၶွင်ၶႄႇၵူဝ်းၵၢင်ႉ ပီႈၼွင်ႉတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်း လႆႈယိပ်း တေလႆႈႁၼ်ဝႃႈ ပဵၼ်ၸွမ်ပိဝ်ၶႄႇဢဝ်ဝႆႉၶႃႈ ပီႈၼွင်ႉၶႃႈ။ ပဵၼ်လၢဝ်သီလႅင်ဢဝ်ဝႆႉလႄႈ လၢဝ်သၢမ်ႁူၺ်ႇ ဢၼ်မီးသီသူမ်ႈ လႄႈတင်းသီလႅင်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၶဝ်ၶႂ်ႈဢူမ်ဢိုၼ်ၸၢဝ်းၶိူဝ်း ၶဝ်ၶႂ်ႈပဵၼ်ယႂ်ႇၵေႃႉလဵဝ် လီၵူဝ်လိူဝ်သိုၵ်းမၢၼ်ႈၵမ်ႇလမ်ႇသႃႇ လႄႈ ၸုမ်းမိၼ်းဢွင်ႇလၢႆႇၶဝ်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ လွင်ႈသုၵ်ႉယုင်ႈမူၼ်ႈၵဝ်း ဢၼ်မႃးႁိမ်ဢဝ်မိူင်းတႆးႁဝ်းၶႃႈၼၼ်ႉ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ မီးယူႇသွင်ၸုမ်း။ ၸုမ်းၼိုင်ႈ ၶွၼ်ႉတဝ်ႉၶႄႇ ဢဝ်မိူင်းသၼ်လွႆၸိုင်ႈတႆးပွတ်းႁွင်ႇ၊ ထႅင်ႈၸုမ်းၼိုင်ႈ ၸုမ်းမၢႆမွင်ႇမၢၼ်ႈၵမ်ႇလမ်ႇသႃႇ ဢဝ်မိူင်းတႆးႁဝ်းၶႃႈမႃး ပီယၢဝ်းၶၢဝ်းႁိုင် ႁၢၼ်ႉတေႃႇထိုင်ဝၼ်းမိူဝ်ႈလဵဝ် ၵေႃႈပႆႇလႆႈၶိုၼ်း။ ၼၼ်ႉၵေႃႈ တိုၼ်းပဵၼ်ၸုမ်းမိၼ်းဢွင်ႇလၢႆႇၶဝ် ၵမ်းသိုဝ်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၵၢၼ်သိုၵ်းၵၢၼ်မိူင်း ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃး ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ လႄႈ ၶျွင်ႈၾဵတ်ႉပုၵ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။